ဝၼ်းမိူဝ်ႈၼႆႉၵေႃႈ မႃးႁူပ်ႉထူပ်းၵၼ်တင်းၶႃႈ ၸၢႆးသႅင်ထႅင်ႈယဝ်ႉၶႃႈၼေႃႈ။ ၸိူဝ်းၶဝ်ႈမႃးမႂ်ႇမႂ်ႇၼႆႉၵေႃႈ ၸွႆႈၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းဝႆႉပၼ် ၶွင်ၶႃႈ ၸၢႆးသႅင် ႁိူင်းႁိူဝ်ႈၾႃႉ ယႂ်ႇယႂ်ႇၼမ်ၼမ် သေၵမ်းၶႃႈၼေႃႈ။ ပုၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေမႃးမွၵ်ႇလၢတ်ႈ လွင်ႈပိုတ်ႇလၢတ်ႈပိုတ်ႇသႅင်ႇ ၼႂ်းၵွင်တိုၼ်းငိုၼ်းၵဵပ်းႁူမ်ႈႁဝ်းၶႃႈၼေႃႈ။ ၽႂ်ၸွင်ႇပႃးမီးၶႃႈ ၸွင်ႇပႃးႁဵတ်းမႃးၶႃႈ ပုၼ်ႈတႃႇလူင်းတိုၼ်းလၢင်းၵႃႉၶၢႆယဝ်ႉၵေႃႈ ၽႂ်ၶႂ်ႈမႃးၶဝ်ႈႁူမ်ႈၸွမ်းၼႆ ယင်းပႆႇမီးၶႃႈၼေႃႈ ယင်းပႆႇမီးသေတီႈၶႃႈၼေႃႈ။ ၼႆႉႁဝ်းၶႃႈမႃးပိုတ်ႇလၢၼ်ႉ ယဝ်ႉၵေႃႈ တင်ႈတႄႇလဵၵ်ႉလဵၵ်ႉ ႁဝ်းၵေႃႈပိုတ်ႇလၢၼ်ႉ ၽၵ်းယိူဝ်ႈၼၢင်းၶဵဝ်ဢွၼ်ႇၵူၺ်းၵေႃႈ ယင်းလႆႈယဝ်ႉၶႃႈၼေႃႈ။ မိူဝ်ႈလႂ်မီးငိုၼ်းမႃး 4-5 ပီမႃး ႁဝ်းတူၺ်းငိုၼ်းႁဝ်းၵေႃႈၶႂၢၵ်ႈ ပိုတ်ႇလၢၼ်ႉႁဝ်း ႁႂ်ႈယႂ်ႇၵႂႃႇ မိူၼ်ၼင်ႇႁဝ်း တီႈတီႈလႅၵ်ႈမၼ်း ႁဝ်းၵေႃႈ ၶၢႆၽၵ်းယိူဝ်ႈၼၢင်းၶဵဝ် ၶၢႆမၢၵ်ႇမႆႉမၢၵ်ႇတွၵ်ႇ ၸိူင်ႉၼၼ်ၵူၺ်းၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈႁိုင်မႃး ႁိုင်မႃး ႁဝ်းၵေႃႈတူၺ်းငိုၼ်းႁဝ်းၵေႃႈ ပိုတ်ႇၶႂၢၵ်ႈတႅင်ႈ မိူၼ်ၼင်ႇၶွင်ၵိၼ်ႁဝ်း ဢၼ်ဢမ်ႇမွၼ်းတူႇမွၼ်းၼဝ်ႈ ၸိူင်ႉၼၼ်ၶႃႈၼေႃႈ။ ဢၼ်ဝႆႉလႆႈႁိုင်ဝႃႈ ၸိူင်ႉၼၼ်ၶႃႈၼေႃႈ။ မိူၼ်ၼင်ႇပိုတ်ႇလၢၼ်ႉယႂ်ႇ ၸိူင်ႉၼၼ်ၶႃႈၼေႃႈ။ ၼေႃႈၶႃႈ ႁဝ်းၵေႃႈၶၢႆၵႂႃႇ ပီႈၼွင်ႉတႆးၵေႃႉၶဝ်ၵေႃႈ တေဝူၼ်ႉလႆႈယဝ်ႉၵေႃႈ တေႁၼ်ၼႂ်းတႃယူႇၶႃႈၼေႃႈ။ ပေႃးဝႃႈ ႁဝ်းႁႃး မီးၽႂ်ၶႂ်ႈၶဝ်ႈႁူမ်ႈ လၢၼ်ႉၵွင်တိုၼ်းငိုၼ်းၵဵပ်းႁူမ်ႈ လၢၼ်ႉတႆးႁိူင်းၼႆၵေႃႈ ၶဝ်ႈမႃးယဝ်ႉၵေႃႈ သဵၼ်ႈၸိုဝ်ႈ သႂ်ႇၸိုဝ်ႈသႂ်ႇမၢႆလႆႈယူႇၶႃႈၼေႃႈ။ ပုၼ်ႈတႃႇလၢၼ်ႉတႆးႁိူင်းႁဝ်းၶႃႈ ႁပ်ႉတွၼ်ႈၵူႈၵေႃႉၶႃႈ။ ပုၼ်ႈတႃႇပဵၼ်ၸဝ်ႈၶွင်သုၼ်ႇႁူမ်ႈၸွမ်းၶႃႈၼေႃႈ။ လွင်ႈၶၢႆတၢင်းၶၢႆၸိူဝ်းၼၼ်ႉတႄႉ ပႃႈလင်မႃး ၶႃႈၵေႃႈ လၢတ်ႈၽွင်ႈယဝ်ႉၶႃႈၼေႃႈ။ ၶႃႈၵေႃႈ တေဢမ်ႇလၢတ်ႈၼမ် ၶႃႈတေလၢတ်ႈဢၼ်ႁူဝ် လွင်ႈယႂ်ႇလွင်ႈယႂ်ႇ မိူၼ်ၼင်ႇမၼ်း ႁူဝ်တီးမၼ်း ၸိူင်ႉၼၼ်ၶႃႈၼေႃႈ။ မိူၼ်ၼင်ႇမၼ်းလႃႈ ယဵပ်ႉၶူဝ်းဝႃႈ ၸိူင်ႉၼႆၵေႃႈ တေမီးၶႃႈၼေႃႈ။ ယဝ်ႉၵေႃႈ လဵင်ႉသတ်းဝႃႈ ၸိူင်ႉၼႆ မူမႃဝႃႈ ၵႆႇဝႃႈ ၸိူင်ႉၼႆၵေႃႈ မူမႃပႃၵႆႇဝႃႈ ၸိူင်ႉၼႆၵေႃႈ တေမီးၼၼ်ႉၶႃႈၼေႃႈ။ ပေႃးလၢတ်ႈၼမ်ၼမ်ၵေႃႈ မၼ်းတေယၢဝ်းယၢဝ်း မၼ်းတေဢမ်ႇၵုမ်ႇထူၼ်ႈတင်းဝီႇတီႇဢူဝ်ႇၼၼ်ႉၶႃႈၼေႃႈ။ ယင်းဢၼ်တႄႉၵေႃႈ ဝႃႈတေပိုတ်ႇၼႂ်းပီ 2025 ၼၼ်ႉၶႃႈၼေႃႈ။ တေႃႈလဵဝ် ၶဝ်မီးဝႆႉၼႂ်းပီ 2022 ၶႃႈၼႃႇ။ သင်ဝႃႈၽႂ်ၶႂ်ႈၶဝ်ႈ သင်ဝႃႈၽႂ်လႆႈထွမ်ႇဝီႇတီႇဢူဝ်ႇၼႆႉယဝ်ႉ ၶႂ်ႈၶဝ်ႈႁူမ်ႈပေႃးၼႆ ၶဝ်ႈႁူမ်ႈၸွမ်းလႆႈယူႇၶႃႈၼေႃႈ။ မၼ်းမီးၽွၼ်းလီၸိူင်ႉႁိုဝ်ၼႆ လၢၼ်ႉတႆးႁိူင်းႁဝ်းၶႃႈၼႆႉ မၼ်းတေမီး ပုၼ်ႈတႃႇလုမ်းလႃးပၢႆးယူႇလီ ၸိူင်ႉၼႆၵေႃႈမီးၶႃႈၼေႃႈ။ ပၵ်းၵၼ်ဝႆႉဝႃႈ 30 ပီၶႃႈၼေႃႈ။ 30 ပီ သင်ဝႃႈၶႂ်ႈဢွၵ်ႇၵေႃႈ ငိုၼ်းႁဝ်းၵေႃႈလႆႈၸွမ်းၶႃႈၼႃႇၼေႃႈ။ ပေႃးဝႃႈၵွၼ်ႇပႆႇၶဝ်ႈမႃးၵေႃႈ ဝူၼ်ႉတူၺ်းလီလီ ၸင်ႇၵွႆႈၶဝ်ႈမႃးၼႆၵေႃႈလႆႈယူႇၶႃႈၼေႃႈ။ ဢဝ်ဝႃႈ ငိုၼ်းၵႃႈၶဝ်ႈႁူမ်ႈမၼ်းတႄႉၵေႃႈ မိူၼ်ၼင်ႇငိုၼ်းမၼ်း 5000 ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဝူၼ်ႉတူၺ်းၶႃႈလႄႈ ႁဝ်းႁႃးၵိၼ်ၵႂႃႇၸၢႆႇၵႂႃႇ မိုၼ်ႇသွင်မိုၼ်ႇ ပဵၼ်မိုၼ်ႇပဵၼ်သႅၼ်ၶႃႈၼေႃႈ။ ပေႃးဝႃႈႁဝ်းမႃးၸူႉႁူမ်ႈဝႆႉ ၸူႉႁူမ်ႈဝႆႉ ၼႂ်းၶၢဝ်းတၢင်း 30 ပီ မိူဝ်ႈႁဝ်းဢမ်ႇမီးႁႅင်း ႁဝ်းယွၼ်း ႁဝ်းတေၶိုၼ်းမႃး ဝိူၵ်ႇဢဝ်ၼႆၼေႃႈ ၵႂၢမ်းထႆးၶႃႈၼေႃႈ။ မူၵ်းၵႂၢမ်းတႆးႁဝ်းတေဝႃႈမႃး ႁဝ်းတေမႃးဢဝ်ၶိုၼ်း ၵူႈၶိုၼ်းငိုၼ်းႁဝ်း တီႈႁဝ်းသႂ်ႇဝႆႉ မိူၼ်ၼင်ႇႁဝ်းသႂ်ႇၼႂ်းပၢၼ်ႇၸိူင်ႉၼၼ်ၼၼ်ႉၶႃႈၼႃႇၼေႃႈ။ ပွင်ႇပွင်ႇလႅင်းလႅင်းၶႃႈၼေႃႈ။ ၵူၺ်း မိူၼ်ၼင်ႇဝႃႈ တီႈဢၼ်ႁဝ်းႁဵတ်းယူႇၼႆႉ ႁဝ်းတေႁၼ်တႂ်ႈၼႃႈတႂ်ႈတႃႁဝ်း မၼ်းတေဢမ်ႇမီးဝႃႈၵူင်း လၢၼ်ႉႁဝ်းၵေႃႈပိုတ်ႇယူႇၶႃႈၼေႃႈ။ လွင်ႈဝႃႈၵၢၼ် မိူင်းသုၵ်ႉဝၢၼ်ႈသုၵ်ႉ မၼ်းဢမ်ႇၸၢင်ႈႁဵတ်းဢၼ်ဝႃႈၼၼ်ႉ မၼ်းၵေႃႈယူႇတီႈပၢႆးဝူၼ်ႉႁဝ်း မေႃပူင်သၢင်ႈဝႆႉၶႃႈၼေႃႈ။ ပေႃးဝႃႈႁဝ်းမေႃႁဵတ်းမေႃသၢင်ႈ မၼ်းၵေႃႈဢမ်ႇမီးမိူဝ်ႈလႂ်တီႈဝႃႈ သထႃႇၼၵၢၼ်ဢမ်ႇလီ ဝၢၼ်ႈမိူင်းဢမ်ႇလီ မၼ်းဢမ်ႇလႆႈယူႇတီႈၸိူင်ႉၼၼ်ၶႃႈၼေႃႈ။ မၼ်းယူႇတီႈတူဝ်ႁဝ်းဝႃႈ ႁဝ်းတေၶတ်းၸႂ်ႁဵတ်းသၢင်ႈၵႂႃႇၸိူင်ႉႁိုဝ်ၸိူင်ႉၼၼ် ယူႇတီႈဢွင်ႈဢေႃပၢႆးဝူၼ်ႉႁဝ်းၶႃႈၼေႃႈ။ မိူၼ်ၼင်ႇႁဝ်းဝႃႈတေႃႈလဵဝ်ၼႆႉၵေႃႈလႄႈၼေႃႈ သိုၵ်းႁဝ်းၶႃႈသွင်ၸုမ်း တီႈယိုဝ်းၵၼ်ယူႇ ဢဝ်ဝၢၼ်ႈ ႁိမ်ၵၼ်ဢဝ်ဝၢၼ်ႈဢဝ်မိူင်းယူႇတေႃႈလဵဝ်ၼႆႉၼႃႇ။ ပွတ်းႁွင်ႇႁဝ်းၶႃႈ။ ၽႂ်ယိပ်းၵမ်ၼႆႉ ႁဝ်းဝႃႈ ပေႃးလွင်ႈတဢၢင်း ၵူၼ်းလွႆ ယိပ်းၵမ်ဝႃႈၼႆသေတႃႉၵေႃႈ ပေႃးဝႃႈႁဝ်းမီး ဢွၵ်းဢေႃပၢႆးဝူၼ်ႉ ၶဝ်ႈႁႃၶဝ် ပေႃးၼႆ ႁဝ်းၵေႃႈတိုၼ်းပိုတ်ႇလႆႈ ႁဵတ်းလႆႈၶႃႈၼေႃႈ။ ၵူႈလွင်ႈမၼ်းယူႇတီႈ ဢွၵ်းဢေႃပၢႆးဝူၼ်ႉႁဝ်းၵူၺ်းၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ တီႈတၢင်းႁဝ်းၶႃႈ ဝူၼ်ႉဝႃႈဝႆႉဝႃႈ တေမီးယူႇသွင်တီႈၶႃႈၼေႃႈ။ တၢင်းသုတ်းသုတ်းၶႃႈၼေႃႈ မိူင်းထႆး မိူင်းတႆးၶႃႈၼေႃႈ။ မိူင်းထႆး တီႈႁဝ်းၶႃႈ တေတေႃႉသူင်ႇဢွၵ်ႇမိူဝ်းၼၼ်ႉၶႃႈၼႃႇ။ ႁဝ်းႁဵတ်းၵူဝ်ႇတွင်ႇ ယဝ်ႉၵေႃႈ တႃႇတေတေႃႉၶွင်သူင်ႇဢွၵ်ႇမိူဝ်းၶၢႆမိူင်းၼွၵ်ႈၼၼ်ႉၶႃႈၼႃႇ။ မိူၼ်ၼင်ႇႁဝ်းဝႃႈ မိူင်းလႃးဝႃႈၸိူင်ႉၼႆၵေႃႈ မၼ်းၵေႃႈႁဵတ်းၶၢႆလႆႈၶႃႈၼေႃႈ။ ပေႃးဝႃႈႁဝ်းလႆႈသိုဝ်ႉတီႈလိၼ် ပေႃးဝႃႈႁဝ်းလႆႈႁဵတ်းတီႈလိၼ် ႁဝ်းမီးတီႈလိၼ်ၶႃႈၼေႃႈ။ မိူင်းလႃးၵေႃႈ ၼႆႉၵေႃႈ မၼ်းၵေႃႈပဵၼ် တူၵ်းပဵၼ်ၼႂ်းမိူင်းတႆးၵူၺ်းၶႃႈၼေႃႈ။ မိူၼ်ၼင်ႇ ၼႂ်းမိူင်းယၢင်းလႅင် တိူင်းၸႄႈၵႅင်း ဝႃႈၼၼ်ႉၵေႃႈ ပဵၼ်မိူင်းတႆး ႁဝ်းၶႃႈတင်ႈလႆႈယူႇၶႃႈၼေႃႈ။ ႁဵတ်း ဢမ်ႇၸႂ်ႈဝႃႈတင်ႈမေႃႈႁုင်ယႃႈၶႃႈၼႃႇ။ ႁဝ်းၶႃႈႁဵတ်းပိုတ်ႇလၢၼ်ႉ တီႈယႂ်ႇယႂ်ႇၸိူင်ႉၼၼ်ၶႃႈၼေႃႈ။ ၵူႈလွင်ႈလွင်ႈ မၼ်းၵေႃႈယူႇတီႈပၢႆးဝူၼ်ႉႁဝ်းၶႃႈၼေႃႈ။ ဝူၼ်ႉဝႆႉဝႃႈ တေဢၢၼ်းပိုတ်ႇၼႂ်း 2025 ၼႆၶႃႈၼေႃႈ။ ၵူႈၵေႃႉမီးသုၼ်ႇႁူမ်ႈလႆႈ သင်ဝႃႈၽႂ်ၶႂ်ႈၶဝ်ႈႁူမ်ႈၼႆၵေႃႈ တႃႇတေဝႃႈယွၵ်ႇ ၵူဝ်ၺႃးယွၵ်ႇလႅၼ် ဢၼ်ဝႃႈၼၼ်ႉ မၼ်းၵေႃႈဢမ်ႇမီးၶႃႈ။ ပေႃးဝႃႈ တီႈယွၵ်ႇလႅၼ်လႄႈ ဢမ်ႇယွၵ်ႇလႅၼ် ဢၼ်ဝႃႈၼၼ်ႉ ႁဵတ်းတႄႉ ဢၼ်ဝႃႈၼၼ်ႉ မၼ်းတေပိူင်ႈၵၼ်ၶႃႈၼေႃႈ။ ၵူၼ်းဢၼ်ဝူၼ်ႉတႃႇတေယွၵ်ႇလႅၼ်ပိူၼ်ႈၼၼ်ႉ ႁဝ်းတွင်ႈထၢမ်တီႈယူႇတီႈႁဵတ်းသၢင်ႈမၼ်း ႁဝ်းၸင်ႇတေယုမ်ႇလႆႈဝႃႈ မၼ်းဢမ်ႇယုမ်ႇ။ ပုၼ်ႈတႃႇၵူၼ်းဢၼ်လၢတ်ႈတႄႉႁဵတ်းတႄႉၼၼ်ႉ မၼ်းတေမီးတီႈယူႇတီႈသၢင်ႈမၼ်းဝႆႉၵမ်းလဵဝ် တီႈပၵ်းသဝ်းမၼ်းဝႆႉၸိူင်ႉၼၼ်ၵမ်းလဵဝ်ၶႃႈၼေႃႈ။ ဢေႃႈၶႃႈ ပုၼ်ႈတႃႇလၢၼ်ႉႁဝ်းၶႃႈ လၢၼ်ႉတႆးႁိူင်းႁဝ်းၶႃႈ ပုၼ်ႈတႃႇတႆးၵမ်ႇ ပုၼ်ႈတႃႇတႆးႁဝ်း တေလႆႈမီးငိုၼ်းၸႂ်ႉငိုၼ်းၸၢႆႇယၢမ်းထဝ်ႈ ဢၼ်ဝႃႈၼၼ်ႉၵေႃႈ ႁဝ်းၶႃႈၶတ်းသၢင်ႈႁဵတ်းမႃးၼၼ်ႉၶႃႈၼႃႇၼေႃႈ။ ၵူၼ်းႁဝ်း ၼႂ်းဝၢၼ်ႈႁဝ်း မိူင်းႁဝ်း တီႈလႂ်ၵူႈဝဵင်းဝဵင်းသေဢမ်ႇဝႃႈၼေႃႈ ၵမ်ႈၼမ်တေႁဵတ်းတႃႇသုၼ်ႇတူဝ် မိူၼ်ၼင်ႇဝႃႈ တႃႇၼႂ်းႁိူၼ်းၽႂ်ႁိူၼ်းမၼ်းၵူၺ်း ၸိူင်ႉၼၼ်ၶႃႈၼေႃႈ။ မိူၼ်ၼင်ႇဝႃႈ ၶဝ်ပိုတ်ႇလၢၼ်ႉၼႆႉၼႆႉ ပိုတ်ႇတႃႇၼႂ်းႁိူၼ်းႁဝ်း ၽႂ်ၶႂ်ႈမႃးသိုဝ်ႉၵေႃႈမႃးသိုဝ်ႉၸိူင်ႉၼၼ် ၶွင်သဵင်ႈၵေႃႈ ဢဝ်မႃးတႅမ်ႈပၼ်ႁႂ်ႈၶၢႆၵႂႃႇၼႂ်းႁိူၼ်းၽႂ်ႁိူၼ်းမၼ်း ႁႂ်ႈပေႃးမၢၵ်ႈမီးၸိူင်ႉၼၼ်ၵႂႃႇၵူၺ်းၶႃႈၼေႃႈ။ ဢမ်ႇမီးဝႃႈ တႃႇတေၸိတ်းၸၼ်ၵၼ်ဢေႃႈၼႆႉ ပီႈၼွင်ႉၶဝ် ၸၢမ်းဝူၼ်ႉတူၺ်း ၸၢမ်းဝူၼ်ႉတူၺ်းၶႃႈၼေႃႈ တေမီးတၢင်းသိုဝ်ႈၸႂ်ၶႃႈၼေႃႈ။ တေယဝ်ႉၵေႃႈ တေၼိုၵ်ႉၽၢပ်ႈဢွၵ်ႇႁၼ်လႆႈၵမ်းလဵဝ်ၶႃႈၼေႃႈ။ မိူၼ်ၼင်ႇၶႃႈပိုတ်ႇလၢၼ်ႉဝႆႉၼႆၶႃႈၼေႃႈ။ ၶႃႈပိုတ်ႇ ရႃးၶႃး ၵႃႈလၢၼ်ႉတူၵ်း 10 သႅၼ်ၼႆၶႃႈၼေႃႈ။ ၶွင်ဢီႈသင်လၢႆလၢႆၼႆတႄႉၵေႃႈ ၶႃႈတေ ဝႃႈၶႃႈၼႃႇ မိူၼ်ၼင်ႇၶႃႈပိုတ်ႇလၢၼ်ႉလဵၵ်ႉလဵၵ်ႉဢွၼ်ႇၼႆႉ လူင်းတိုၼ်းလၢင်း 10 သႅၼ် ယဝ်ႉၵေႃႈ ပီႈၼွင်ႉၶဝ် ၶႂ်ႈမီးငိုၼ်းၵူႈလိူၼ်ၼႆႉ ၶႂ်ႈမီးငိုၼ်း ၶႂ်ႈလႆႈငိုၼ်းၵူႈလိူၼ် ၵူႈလိူၼ်ၼႃႇ ငိုၼ်းႁဝ်း ၼႂ်းထူင်ႁဝ်း ပေႃးတေ ၶိုၼ်ႈတူဝ်းမၼ်းလႆႈၼၼ်ႉ ႁဝ်းၸၢႆႇယူႇၵေႃႈ ႁဝ်းၼင်ႇႁိုဝ်တေမီးငိုၼ်းၶဝ်ႈၼႂ်းထူင်ႁဝ်းၼၼ်ႉၼႆၶႃႈၼေႃႈ။ ယၢမ်းႁဝ်းထဝ်ႈ ယၢမ်းႁဝ်းၵႄႇ ယၢမ်းႁဝ်းဢမ်ႇယူႇလီၼၼ်ႉၼႃႇ ပေႃးတေလႆႈ ၸႂ်ယႂ်ႇၸႂ်ပိုင်ႈၼၼ်ႉ မႃးၶဝ်ႈႁူမ်ႈႁေ မႃးၶဝ်ႈႁူမ်ႈၸွမ်းလၢၼ်ႉတီႈၶဝ်ပိုတ်ႇဝႆႉ ယဝ်ႉၵေႃႈ မိူဝ်ႈထိုင်ဝေးလႃး တီႈၶဝ်ဝႃႈ 30 ပီ ဢၼ်ဝႃႈၼႆႉ မိူၼ်ၼင်ႇႁဝ်းဝႃႈ ဢႃႇယုၵူၼ်းႁဝ်းၵမ်ႈပႃႈၼမ် မွၵ်ႈ 18 19 ၸိူင်ႉၼၼ် မၼ်းၵေႃႈႁူႉဝႃႈႁဵတ်းၵၢၼ်လၢႆလၢႆၵူၺ်း မၼ်းဢမ်ႇပႆႇႁူႉဝႃႈတီႈပွင်ႇၼႆႉ ငိုၼ်းၼႆႉတေၸႂ်ႉၸိူင်ႉႁိုဝ် ၼႂ်းသၽေႃးၸိူင်ႉႁိုဝ်တႄႉတႄႉၼႆႉ မၼ်းဢမ်ႇပေႃးႁူႉတႄႉတႄႉၼႃႇ။ ပေႃးဝႃႈ ဢႃႇယုမွၵ်ႈ 20 ပၢႆၼႆႉၵွၼ်ႇ မၼ်းၸင်ႇတေႁူႉဝႃႈ ငိုၼ်းၼႆႉတေလမ်ႇလွင်ႈၵႃႈႁိုဝ် တေၸႂ်ႉတိုဝ်း ၼႂ်းၶၢဝ်းတၢင်းၼႃႈႁဝ်းၼၼ်ႉ မၼ်းလူဝ်ႇမွၵ်ႈၵႃႈႁိုဝ် မၼ်းလွင်ႈယႂ်ႇၵႃႈႁိုဝ်ၼႆၶႃႈၼေႃႈ။ 20 ပီ 30 ပီ 40 ပီ 50 ပီၼႆႉ ပရမၢၼ်း 4 ပီ 3 ပီ 4 ပီၼႆႉၶႃႈၼေႃႈ။ ၶၢဝ်းတၢင်း 10 ပီၼႆႉၵေႃႈ မၼ်းၵေႃႈငၢႆႈငၢႆႈၶႃႈၼေႃႈ။ ပေႃးဝႃႈႁဝ်း ႁူမ်ႈဝႆႉ 1 လိူၼ်ၼႆၶႃႈလႄႈ ႁဝ်းဝႃႈ 1 လိူၼ် 5000 ၼႆ ငိုၼ်းႁဝ်းၵေႃႈ ပေႃးဝႃႈ 4-5 ပီမႃး မၼ်းၵေႃႈတေမီးၼမ် ႁဝ်းၵေႃႈတေ ယၢမ်းႁဝ်းထဝ်ႈမႃး တေဢမ်ႇလႆႈတုၵ်ႉၶ ၸိူင်ႉၼၼ်ၶႃႈၼေႃႈ။